ႁွတ်ႈၽႅဝ်မႃးဝၢၼ်ႈယဵင်ႇငႄႈယဝ်ႉလႄႈ ၸၢႆးၼွင်ႉၶုၵ်းၸႂ်လႆႈ လွင်ႈဢၼ်မၼ်းလူဝ်ႇလႆႈၵႂႃႇပၼ်ယႃႈယႃတီႈၼၢႆးၶဝ်လႄႈ မၼ်းၸင်ႇၸၼ်ၸိူၵ်ႈလေႃႉမႃႉမၼ်း ၼွၵ်ႈသဵၼ်ႈတၢင်းလူင်သေ ၶဝ်ႈမိူဝ်းၼႂ်းဝၢၼ်ႈယဝ်ႉ။ ၼၢင်းသမ်ႉသွင်ႉဝႆႉလႄႈ ၼၢင်းသၢဝ်သီႇၵေႃႉၼၼ်ႉ သမ်ႉပေႃးဢမ်ႇၸၢင်ႈၼင်ႈလီလီယဝ်ႉ။ ယိင်းၸၢမ်ၵေႃႉဢၼ်ၶၢတ်ႈလေႃႉၼၼ်ႉ ၸင်ႇငွၵ်ႈႁူဝ်ဢွၵ်ႇမႃးတီႈၽၵ်းတူလေႃႉမႃႉသေ လၢတ်ႈဝႃႈ ၸဝ်ႈလေႃႉမႃႉတေႁေႃႈၵႂႃႇလႂ်ထႅင်ႈၼႆႉ ၼႆလႄႈ ၸၢႆးၼွင်ႉၵေႃႈၶိုၼ်းတွပ်ႇဝႃႈ ဢၢင်ႈၵႂႃႇတီႈႁိူၼ်းႁဝ်းၵမ်းၼိုင်ႈဢေႃႈ။ ၼၢင်းၸၢမ်ၵေႃႉဢၼ်ၶၢတ်ႈလေႃႉမႃႉၼၼ်ႉၸင်ႇဝႃႈ ဢူၺ်း လေႃႉၼႆႉၶၢတ်ႈမႃးတၢင်းလမ်းဢိူဝ်ႈၼႆႉ ဢမ်ႇလူဝ်ႇၵႂႃႇ ၶိုၼ်းသိုပ်ႇႁေႃႈၵႂႃႇတီႈၼမ်ႉတူၵ်းတၢတ်ႇၵမ်းလဵဝ်လႄႈ ၸၢႆးၼွင်ႉၸင်ႇၶိုၼ်းတွပ်ႇဝႃႈ ၶႃႈလူဝ်ႇၵႂႃႇပၼ်ယႃႈယႃတီႈႁိူၼ်းၵမ်းၼိုင်ႈဢေႃႈ။ ၵူၼ်းၶၢတ်ႈလေႃႉမႃႉၸင်ႇၶိုၼ်းတွပ်ႇဝႃႈ ႁဝ်းမီးတၢင်းၵႂႃႇထႅင်ႈဢိူဝ်ႈ ၶိုၼ်းဝၢႆႇႁူဝ်လေႃႉၵမ်းလဵဝ်လႃႈ။ ၸၢႆးၼွင်ႉၸင်ႇလူင်းလေႃႉမႃႉသေ လၢတ်ႈဝႃႈ ႁိူၼ်းႁဝ်းဢမ်ႇၵႆသင်ၵူၺ်း တီႈၽၢႆႇၼႃႈၼႆႉၵူၺ်းဢေႃႈ။ ၵူၼ်းၶၢတ်ႈလေႃႉၸင်ႇလၢတ်ႈထႅင်ႈဝႃႈ ႁဝ်းၶၢတ်ႈလေႃႉမႃးၼႆႉ တႃႇမိူဝ်းတီႈႁိူၼ်းသူဢမ်ႇၸႂ်ႈၵူၺ်း ၼႆယူႇ။ ၸၢႆးၼွင်ႉၵေႃႈယၢႆႈႁူဝ်မၼ်းသေ ၶိုၼ်းလၢတ်ႈဝႃႈ ၵမ်ႈဢွၼ်ႇၼိုင်ႈၵူၺ်းၶႃႈ ၼွင်ႉသၢဝ်ၶဝ် ၼၢႆးႁဝ်းဢမ်ႇယူႇလီလႄႈ ၶႂ်ႈၵႂႃႇပၼ်ယႃႈယႃၼၢႆးႁဝ်းၵမ်းၼိုင်ႈဢေႃႈ ၼႆယူႇ။ မၼ်းၸၢႆးလၢတ်ႈၼႄၼင်ႇၼႆသေ လွမ်တူၺ်းၼႃႈၶဝ်သီႇၵေႃႉၼၼ်ႉယူႇ။ ယိင်းၸၢမ်ၵေႃႉဢၼ်ၶၢတ်ႈလေႃႉမႃႉၼၼ်ႉတႄႉ ဢမ်ႇၶႂ်ႈၽွမ်ႉလႄႈ ၸၢႆးၼွင်ႉၸင်ႇၶိုၼ်းဝႃႈ ပေႃးပၼ်ယႃႈယႃယဝ်ႉ ၶႃႈတေၶိုၼ်းၵႂႃႇသူင်ႇၼွင်ႉၶဝ်ၵမ်းလဵဝ် ၶႃႈတေႁေႃႈလေႃႉပၼ်ၽႂ်းၽႂ်းလႂ် ၵူဝ်ၼၢႆးၶႃႈမွင်းယႃႈယႃၶႃႈဝႆႉဢေႃႈ ၼႆလႄႈ ၽူၺ်းၵေႃႉၼိုင်ႈ လွမ်တူၺ်းၼႃႈယိင်းၸၢမ်သေ ၸင်ႇလၢတ်ႈဝႃႈ ယိင်းၸၢမ် ႁႂ်ႈၸဝ်ႈလေႃႉမႃႉမိူဝ်းပၼ်ယႃႈယႃၼၢႆးၶဝ်သေၵွၼ်ႇလႄႈ ၵူဝ်ၼၢႆးၶဝ်မွင်းဝႆႉဢိူဝ်ႈ ၼႆယူႇ။ ယိင်းၸၢမ်ထူၺ်ႈၸႂ်လူင်ၵမ်းၼိုင်ႈသေ ၸင်ႇတွပ်ႇဝႃႈ ဢိူဝ်ႈ မိူဝ်းပၼ်ၵေႃႈမိူဝ်းပၼ်လႄႈ ၽႂ်းၽႂ်းၼႃႉ ၼႆယူႇ။ ၸၢႆးၼွင်ႉၵေႃႈၸင်ႇတွပ်ႇဝႃႈ ဢေႃႈ ဢေႃႈ ၸူမ်းၶႃႈ ၼႆသေ ၸၢႆးၼွင်ႉၶိုၼ်းႁေႃႈလေႃႉမႃႉမၼ်း မႃးၼႂ်းဝၢင်းႁိူၼ်းၶဝ်ယဝ်ႉ မႃးၵိုတ်းလေႃႉမႃႉမၼ်းသေ ၼႅတ်ႈလူင်းလေႃႉမႃႉမၼ်းၽႂ်းၽႂ်းယဝ်ႉ လၢတ်ႈဝႃႈ ၼႆႉပဵၼ်ႁိူၼ်းႁဝ်းၶႃႈဢေႃႈ ၶႃႈတေၵႂႃႇပၼ်ယႃႈယႃတႃႇၼၢႆးႁဝ်းၵွၼ်ႇ ပႂ်ႉဝႆႉၵမ်းၼိုင်ႈၶႃႈၼႃႈ ၼႆသေ ၸၢႆးၼွင်ႉၵေႃႈ ၼႅတ်ႈလႅၼ်ႈၶိုၼ်ႈမိူဝ်းၼိူဝ်ႁိူၼ်းသေ မိူဝ်းပၼ်ယႃႈယႃၼၢႆးၶဝ်ယူႇယဝ်ႉ။ သၢဝ်သီႇၵေႃႉဢၼ်ၼင်ႈပႂ်ႉၼိူဝ်လေႃႉမႃႉၼၼ်ႉ ဢွၼ်ၵၼ်လွမ်တူၺ်းႁိူၼ်းၸၢႆးၼွင်ႉလႄႈ ၼႂ်းဝၢင်းႁိူၼ်းၸၢႆးၼွင်ႉ ၼႂ်းသူၼ်ၸၢႆးၼွင်ႉၶဝ်ၼၼ်ႉယူႇ။ ၶဝ်လႆႈႁၼ်သူၼ်မွၵ်ႇၸၢႆးၼွင်ႉ မွၵ်ႇဢွၼ်ႇၵီႈပေႃးလႅင်ၶွင်ႇဝႆႉလႄႈ ၶဝ်သီႇၵေႃႉပဵၼ်ဢၼ်လႆႈၸႂ်ၸူမ်းတူၺ်းမွၵ်ႇႁၢင်ႈလီဝႆႉတႄႉတႄႉယူႇ။ ယိင်းၸၢမ်ၸင်ႇဝႃႈ ၽူၺ်း တူၺ်းၵႂႃႇတၢင်းပုၼ်ႉလူး သူၼ်မွၵ်ႇမၼ်းမူၺ်ဢိူဝ်ႈၼၼ်ႉ ၼႆယူႇ။ ၽူၺ်းၸင်ႇတွပ်ႇဝႃႈ ဢႃးလူဝ်း ႁၢင်ႈလီဝႃႈႁၢင်ႈလီၼေႃႈ။ ယိင်းၸၢမ်ထၢမ်တူၺ်းလူး ၸွင်ႇမၼ်းၶၢႆႁိုဝ်ၼႆ ၼႆယူႇ။ ယိင်းၸၢမ်ၸင်ႇၶိုၼ်းတွပ်ႇဝႃႈ ၽူၺ်းၵေႃႈထၢမ်လေႃႇ။ ၽူၺ်းၸင်ႇၶိုၼ်းဝႃႈ ဢိူဝ်ႈ ၽူၺ်းဢမ်ႇႁတ်းထၢမ် မွၵ်ႇဢၼ်ၼႂ်းဢုမ်ၸိူဝ်းၼၼ်ႉၵေႃႈ ၶႄႉပဵၼ်တႃႇၶၢႆယူႇၼေႃႈ ၸႂ်ႈယူႇယူႇ။ ၸၢႆးၼွင်ႉၵေႃႈၶိုၼ်းလူင်းႁိူၼ်းမႃးသေ ဢၢင်ႈမႃးၶိုၼ်ႈလေႃႉမႃႉၵမ်းလဵဝ်ယူႇယဝ်ႉ။ ယိင်းၸၢမ်ၸင်ႇထၢမ်ဝႃႈ ၸဝ်ႈလေႃႉမႃႉ ၵမ်းၼိုင်ႈလူး မွၵ်ႇမၼ်းမူၺ်ၸိူဝ်းၼႆႉ ၽုၵ်ႇဝႆႉတႃႇၶၢႆႁႃႉၼႆ ၼႆယူႇ။ ၸၢႆးၼွင်ႉၸင်ႇၶိုၼ်းတွပ်ႇဝႃႈ ၽုၵ်ႇဝႆႉတႃႇၶၢႆလၢႆလၢႆတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ လူႇလူႇၶၢႆၶၢႆဢေႃႈ ၼႆလႄႈ ယိင်းၸၢမ်လွမ်တူၺ်းၼႃႈၽူၺ်းသေ လၢတ်ႈဝႃႈ ၽူၺ်း ၶၢႆယူႇဝႃႈ ၼႆလႄႈ ၽူၺ်းၵေႃႈၸင်ႇလွမ်တူၺ်းၼႃႈၸၢႆးၼွင်ႉသေ ထၢမ်ဝႃႈ ၸွင်ႇတေၶၢႆပၼ်ၽူၺ်းၶဝ်ႁိုဝ် ၸဝ်ႈလေႃႉမႃႉ။ ၽူၺ်းၶဝ်ၶႂ်ႈယွၼ်းသိုဝ်ႉမိူဝ်းၽွင်ႈဢိူဝ်ႈ။ ဢေႃႈ ပေႃးၶႂ်ႈလႆႈၵေႃႈ လူင်းတူၺ်းၼႂ်းသူၼ်ၵေႃႈလႆႈယူႇၶႃႈ။ ၶဝ်သီႇၵေႃႉၵေႃႈ ၽႂ်ဢမ်ႇႁၢမ်ႈသီးၽႂ်သေ လူင်းလေႃႉမႃႉမႃးၼင်ႇၵၼ်ယဝ်ႉ။ ၶဝ်ဢွၼ်ၵၼ်ၵႂႃႇလႄႇတူၺ်းၼႂ်းသူၼ်မွၵ်ႇမၼ်းမူၺ်သေ ဢွၼ်ၵၼ်ႁႃတူၺ်း မွၵ်ႇဢၼ်ႁၢင်ႈလီသေပိူၼ်ႈၼၼ်ႉယူႇ။ ၸၢႆးၼွင်ႉၵေႃႈ ယိပ်းဢဝ်ၵိမ်းၵႅတ်ႇမွၵ်ႇသေ မႃးၸွမ်းၶဝ်ၼႂ်းသူၼ်ယဝ်ႉ။ ယိင်းၸၢမ်ၸင်ႇလၢတ်ႈဝႃႈ ဢႃးလူဝ်း မွၵ်ႇၸိူဝ်းၼႆႉႁၢင်ႈလီၵျႃႉ၊ ၸၢမ်တေဢဝ်လူင်ၼႆႉဢိူဝ်ႈၽူၺ်း။ ၽူၺ်းၸင်ႇၼႄၸၢမ်ဝႃႈ ဢဝ်လူင်ၼႆႉလႄႈ၊ လူင်ၼႆႉၶႅၼ်းႁၢင်ႈလီယဝ်ႉၸၢမ် တႄႉဢိူဝ်ႈၼေႃ။ ၽူၺ်းၸင်ႇလွမ်တူၺ်းၼႃႈၸၢႆးၼွင်ႉသေ ထၢမ်ဝႃႈ သူၼ်မွၵ်ႇၸိူဝ်းၼႆႉ ၸဝ်ႈလေႃႉမႃႉၵေႃႉၽုၵ်ႇဝႆႉႁႃႉၼႆ။ ၸၢႆးၼွင်ႉၵေႃႈတွပ်ႇဝႃႈ ၸႂ်ႈဢေႃႈ၊ ၽူၺ်းတေဢဝ်လူင်ၼႆႉႁႃႉ ၼႆယူႇ။ ၸၢႆးၼွင်ႉၵေႃႈၵႅတ်းသေ ဢဝ်မွၵ်ႇယိုၼ်ႈပၼ်ၽူၺ်းယဝ်ႉ လၢတ်ႈဝႃႈ ယိပ်းလီလီၼႃႈ၊ ၵူဝ်ၼၢမ်မၼ်းၸွၵ်းမိုဝ်းဢိူဝ်ႈ။ ၽူၺ်းၵေႃႈယိပ်းဢဝ်လီလီသေ ဢဝ်မႃးၼူမ်တူၺ်း ဢဝ်ၼဵပ်းပၵ်းသႂ်ႇတီႈႁူဝ်မၼ်းၵမ်းလဵဝ်ယဝ်ႉ။ ၸဝ်ႈလေႃႉမႃႉ ၸၢမ်ၵေႃႈတေဢဝ်လူင်ၼႆႉဢိူဝ်ႈ။ ၸၢႆးၼွင်ႉၵေႃႈမႃးၵႅတ်းပၼ်ယိင်းၸၢမ်သေ ဢမ်ႇၵႃး တႆးၵေႃႉၶဝ်သွင်ၵေႃႉၼၼ်ႉၵေႃႈ ၸၢႆးၼွင်ႉၵႅတ်းပၼ်ပႃးယဝ်ႉ။ ၽူၺ်းၸင်ႇမႃးႁိမ်းၸၢႆးၼွင်ႉသေ ထၢမ်ဝႃႈ မွၵ်ႇဢၼ်ၽုၵ်ႇဝႆႉၼႂ်းသူၼ်ၸိူဝ်းၼႆႉ ၶၢႆပႃးဢုမ်မၼ်းႁႃႉ။ ၸၢႆးၼွင်ႉၸင်ႇတွပ်ႇဝႃႈ ၸႂ်ႈဢေႃႈ ၽူၺ်း ၼိုင်ႈဢုမ်ၵႃႈႁိုဝ်လႃႇၸဝ်ႈလေႃးမႃႉ။ ဢုမ်ၼႆႉ တူၼ်ႈမၼ်းၵေႃႈၶႅမ်ႉ မွၵ်ႇမၼ်းၵေႃႈပဵၼ်မွၵ်ႇသီလိူင် သီလႅင် ၵပ်းၵၼ်ဝႆႉလႄႈ ၼိုင်ႈဢုမ် 400 ဢိူဝ်ႈ ၼႆႉသမ်ႉ 300 ၼႆႉသမ်ႉ 250 ဢေႃႈ ၼႆယူႇ။ ယိင်းၸၢမ်ၸင်ႇဝႃႈ ဢႃးလူဝ်း ပေႉၵႃႈယႂ်ႇလႃႇၸဝ်ႈလေႃးမႃႉ။ ၸၢႆးၼွင်ႉၸင်ႇၶိုၼ်းတွပ်ႇဝႃႈ ဢမ်ႇယႂ်ႇသႄႈ တႃႇတေၵပ်းတူၼ်ႈမၼ်း တႃႇတေပဵၼ်မႃးၼႆႉ ၵပ်းယၢပ်ႇၼႃႇၶႃႈ ၶဝ်ႈတိၼ်ၶဝ်ႈမိုဝ်းတႄႉတႄႉဢေႃႈ လုမ်းလႃးၵေႃႈယၢပ်ႇၼႃႇၶႃႈ။ ၽူၺ်းၸင်ႇၶိုၼ်းတွပ်ႇဝႃႈ ယွမ်းပၼ်ၽူၺ်းၶဝ်ၽွင်ႈလႄႈ ၸဝ်ႈလေႃးမႃႉ ၽူၺ်းၶဝ်တေဢဝ်သွင်ဢုမ်ၼႆႉဢိူဝ်ႈ။ ၸၢႆးၼွင်ႉၸင်ႇၶိုၼ်းလၢတ်ႈဝႃႈ ၶႃႈဢမ်ႇလၢတ်ႈလိူဝ်ၶႃႈ ၶၼ်ၶၢႆမၼ်းယဝ်ႉဢေႃႈၼႆ ၼႆလႄႈ ယွမ်းပၼ်ဢိတ်းၼိုင်ႈလႄႈ ၸဝ်ႈလေႃးမႃႉ။ ယိင်းၸၢမ်ၸင်ႇဝႃႈ ၽူၺ်း ယၢမ်းလဵဝ်မၼ်းဢမ်ႇၸႂ်ႈၸဝ်ႈလေႃးမႃႉယဝ်ႉ မၼ်းပဵၼ်ၸဝ်ႈသူၼ်မွၵ်ႇယဝ်ႉဢိူဝ်ႈ ၼႆယူႇ။ ၽူၺ်းၸင်ႇၶိုၼ်းဝႃႈ ၸိုဝ်ႈၸဝ်ႈလေႃးမႃႉဝႃႈႁိုဝ်ၵေႃႈဢမ်ႇႁူႉယဝ်ႉ ၼႆယူႇ။ ၸၢႆးၼွင်ႉၸင်ႇၶိုၼ်းလၢတ်ႈဝႃႈ ႁွင်ႉဝႃႈၸဝ်ႈလေႃးမႃႉၼႆၵေႃႈလႆႈယူႇၶႃႈ။ ပေႃးၽူၺ်းတေဢဝ်ၵေႃႈ သွင်ဢုမ်ၼႆႉ ဝႆႉပၼ် 500 ၸဵတ်းၶၼ်ၶႃႈလႄႈ ဝႆႉ 700 တဵမ်ႁေယဝ်ႉၼႃႇ ၸဝ်ႈလေႃးမႃႉ။ ဢမ်ႇလႆႈၶႃႈ ပဵၼ်ၽူၺ်းၶဝ်လႄႈ ၶၢႆပၼ်ဢေႃႈၼႆႉ သင်ပဵၼ်တၢင်ႇၵေႃႉတႄႉ တင်းတေဢမ်ႇယွမ်းပၼ်သေပႅၵ်ႉၵွၼ်ႇဢေႃႈ ၼႆလႄႈ ၽူၺ်းၸင်ႇယုမ်ႉၵမ်းၼိုင်ႈသေ လၢတ်ႈဝႃႈ ၽူၺ်းတေဢဝ်မိူဝ်းတႃႈၵုင်ႈပုၼ်ႉဢေႃႈၼႆႉ ၵူဝ်ၵိင်ႇမၼ်းႁၵ်းၽူၺ်းယဝ်ႉ။ ၸၢႆးၼွင်ႉၸင်ႇၶိုၼ်းတွပ်ႇဝႃႈ ပေႃးဢမ်ႇတိူဝ်ႉၺႃးႁႅင်းႁႅင်းတႄႉ ဢမ်ႇႁၵ်းသႄႈ ၶႃႈတေသႂ်ႇသွင်းသေ မတ်ႉပၼ်လီလီလႆႈ ၼႆယူႇ။ ၽူၺ်းၵေႃႈထူၵ်းငိုၼ်းသေ ပၼ်ၵႃႈမွၵ်ႇမၼ်းယဝ်ႉ။ ၵႃႈမွၵ်ႇဢၼ်ၽူၺ်းၶဝ်သီႇၵေႃႉ ပၵ်းဝႆႉၼႆႉ ဢၼ်ၵႃႈႁိုဝ်လႃႇ။ ၸၢႆးၼွင်ႉၸင်ႇၶိုၼ်းတွပ်ႇဝႃႈ ဢေႃႈ ဢဝ်ၵႃႈဢုမ်မွၵ်ႇသွင်ဢုမ်ၼႆႉၵူၺ်းယဝ်ႉၶႃႈ။ မွၵ်ႇဢၼ်ပၵ်းၸိူဝ်းၼၼ်ႉတႄႉ တွၼ်ႈပၼ်ၽူၺ်းၶဝ်လၢႆလၢႆၶႃႈယဝ်ႉ။ ၽူၺ်းၶဝ်ၸင်ႇဢွၼ်ၵၼ်တွပ်ႇဝႃႈ ၸူမ်းယဝ်ႉၶႃႈ။ ၽူၺ်းၸင်ႇၶိုၼ်းထၢမ်ဝႃႈ ဢုမ်မွၵ်ႇၼႆႉ တေလႆႈႁဵတ်းႁိုဝ်ၸဝ်ႈလေႃးမႃႉ။ ၸၢႆးၼွင်ႉၵေႃႈဝူၼ်ႉၵမ်းၼိုင်ႈသေ ႁဵတ်းၼႆလႄႈ ပေႃးပွၵ်ႈၼမ်ႉတူၵ်းတၢတ်ႇမႃး ၸင်ႇမႃးဝႄႉဢဝ်လႄႈ ပေႃးဢဝ်ၵႂႃႇတေႃႈလဵဝ်ၼႆ ၵူဝ်မၼ်းမၢၼ်ႉလႅတ်ႇဢိူဝ်ႈ။ လီယဝ်ႉ ပေႃးၼႆၵႂႃႇ ႁဝ်းၵႂႃႇၼမ်ႉတူၵ်းတၢတ်ႇၵွၼ်ႇ ဝႃႈၼႆသေ ၶဝ်ဢွၼ်ၵၼ်ၶိုၼ်းၶီႇလေႃႉမႃႉသေ မႃးၸူးၼမ်ႉတူၵ်းတၢတ်ႇယူႇယဝ်ႉ။ ၸၢႆးၼွင်ႉၵေႃႈႁေႃႈလေႃႉမႃႉပၼ်ၽႂ်းၽႂ်းလႄႈ ၽူၺ်းၶဝ်သမ်ႉပေႃးလွမ်ၵူဝ်လေႃႉမႃႉပိၼ်ႈယူႇယဝ်ႉ။ ပေႃးဝႃႈၽႅဝ်တီႈတၢင်းၽႄ ဢၼ်လူင်းၵႂႃႇၸူးၼမ်ႉတူၵ်းတၢတ်ႇၼၼ်ႉယဝ်ႉၼႆၸိုင် ၸၢႆးၼွင်ႉၸင်ႇၵိုတ်းလေႃႉမႃႉပၼ်တီႈႁိမ်းၽင်ႇတၢင်းၵႃးသေ လူင်းသေပႆၵႂႃႇဢဝ်ၶႃႈလႃႈ။ ၶႃႈတေပႂ်ႉဝႆႉတီႈၼိူဝ်ၼႆႉလႆႈ ၼႆ။ ယိင်းၸၢမ်ၸင်ႇဝႃႈ ၸဝ်ႈလေႃႉမႃႉ ဢမ်ႇၸွမ်းႁဝ်းၵႂႃႇႁႃႉ။ ၸၢႆးၼွင်ႉၸင်ႇတွပ်ႇဝႃႈ ဢမ်ႇၸွမ်းယဝ်ႉၶႃႈ။ ယိင်းၸၢမ်ၸင်ႇၶိုၼ်းဝႃႈ ၸွမ်းသူင်ႇပီႈၼွင်ႉၵူၼ်းမိူင်းၵႆၶဝ်ၽွင်ႈလႄႈ ၼႆယူႇ။ ၸၢႆးၼွင်ႉၸင်ႇၶိုၼ်းတွပ်ႇဝႃႈ ဢမ်ႇမီးၵူၼ်းပႂ်ႉလေႃႉမႃႉလႄႈ ဢမ်ႇၸွမ်းယဝ်ႉၶႃႈ ၼႆ။